မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ သိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈလႄႈ မၢၵ်ႇလူင်တိူဝ်ႉၸပ်းၺႃးႁိူၼ်းၵူၼ်းမိူင်းလူႉၵွႆ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 4 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် မွၵ်ႈ 4 မူင်းၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈ ထီႇတႄႇၵလူဝ်း ၼႂ်းၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင်လႄႈ ႁဵတ်းႁႂ်ႈမၢၵ်ႇလူင်တိူဝ်ႉၸပ်းၺႃးႁိူၼ်းၵူၼ်းဝၢၼ်ႈလူႉၵွႆၼိုင်ႈလင် ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF ပိုၼ်ၽၢဝ်ႇဝႆႉဝႃႈ ဢမ်ႇမီးပၢင်တိုၵ်းသေတႃႉ ၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ တင်ႈၸႂ်ယိုဝ်းမၢၵ်ႇလူင်သႂ်ႇ ဝၢၼ်ႈၸိူဝ်းဢၼ်မီးၽၢႆႇဢွၵ်ႇဝဵင်းတီႇမေႃႉသူဝ်ႇၸိူဝ်းၼၼ်ႉ ဝႃႈၼႆ။ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈသေ ဢမ်ႇလႆႈမီးၵူၼ်းမၢတ်ႇၸဵပ်းၼႆသေတႃႉ မၢၵ်ႇလူင်တိူဝ်ႉၸပ်းၺႃးႁိူၼ်းၵူၼ်းမိူင်းလူႉၵွႆၼိုင်ႈလင်၊ မႃဢၼ်ပဵၼ်သတ်းလဵင်ႉၵူၼ်းမိူင်းလူႉတၢႆၼိုင်ႈတူဝ်လႄႈ ၸၢၵ်ႇမၢၵ်ႇၽူင်ႉၸပ်းၺႃး လၵ်းသဝ်ၾႆးၾႃႉ ဢၼ်မီးၸွမ်းၸိူဝ်းသဵၼ်ႈတၢင်းၼႂ်းဝၢၼ်ႈထီႇတႄႇၵလူဝ်းၸိူဝ်းၼၼ်ႉ ဝႃႈၼႆ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 3 လိူၼ်ဢေႇပရႄႇ ပီ 2022 ယၢမ်းၵၢင်ၼႂ်ၼၼ်ႉၵေႃႈ ဢမ်ႇမီးပၢင်တိုၵ်းသင်သေတႃႉ ၸုမ်းသိုၵ်းမၢၼ်ႈလႃႈလီႈယိုဝ်းမၢၵ်ႇလူင် ၵႃႈပွင်ၵႃႈပဵၼ်လႄႈ မၢၵ်ႇလူင်တိူဝ်ႉၸပ်းၺႃးႁိူၼ်းၵူၼ်းဝၢၼ်ႈ တေႃးသႄး လူႉၵွႆၵမ်ႈၽွင်ႈသေဢမ်ႇၵႃး ထႅင်ႈၼႂ်းဝၼ်းထီႉ 31 လိူၼ်မၢတ်ႉၶျ် ပီ 2022 ပူၼ်ႉမႃး ယၢမ်းၵၢင်ၼႂ် 7 မူင်းၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်သေ မၢၵ်ႇလူင်တိူဝ်ႉၸပ်းၺႃးႁိူၼ်းၵူၼ်းဝၢၼ်ႈ တေႃးၶူႇလီႇ လူႉၵွႆၵမ်ႈၽွင်ႈမိူၼ်ၵၼ်။ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ ၸုမ်းၵႅတ်ႇၶႄၵူၼ်းမိူင်းလႄႈ ၸုမ်းသိုၵ်းမၢၼ်ႈလႆႈပဵၼ်ပၢင်တိုၵ်းၵၼ် ၼႂ်းမိူင်းယၢင်းလႅင် ဢိၵ်ႇၸွမ်းလႅၼ်လိၼ်တႆးယၢင်းလႅင်သေ ၵူၼ်းမိူင်းလႆႈပၢႆႈၽေးပၢင်တိုၵ်း ၼပ်ႉႁူဝ်သႅၼ်ၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။